လၢႆးသၢင်ႈတူၼ်ႈထႅဝ်လိၵ်ႈၶႄႇ ၶေႃႈထိမ်ႇၶႃႈၼေႃႈ။ 我不吃饭 ၵဝ်ဢမ်ႇၵိၼ်ၶဝ်ႈ ၼႆၶႃႈၼေႃႈ။ 不 ၼႆႉ ပွင်ႇဝႃႈဢမ်ႇ၊ 吃 ၼႆႉၵိၼ်၊ 不吃 ၼႆႉၵေႃႈ ဢမ်ႇၵိၼ်ၶႃႈၼေႃႈ။ 饭 ပွင်ႇဝႃႈၶဝ်ႈ၊ 我 ၼႆႉသမ်ႉ ပွင်ႇဝႃႈၵဝ်ၶႃႈၼေႃႈ။ 我不吃饭 ၼႆႉၵေႃႈ ၵဝ်ဢမ်ႇၵိၼ်ၶဝ်ႈ။ ၵမ်းၼႆႉ ႁဝ်းၵႂႃႇထႅင်ႈၶႃႈၼေႃႈ။ 我不吃面 ၵဝ်ဢမ်ႇၵိၼ်ၶဝ်ႈသွႆး၊ 面 ၵေႃႈ မႅၼ်ႈထႅဝ်ၼၼ်ႉၶႃႈၼေႃႈ။ 我不吃菜 ၵဝ်ဢမ်ႇၵိၼ်ၽၵ်း။ 我不吃肉 ၵဝ်ဢမ်ႇၵိၼ်ၼိူဝ်ႉ။ 我不吃鱼 ၵဝ်ဢမ်ႇၵိၼ်ပႃ။ 我不吃鸡 ၵဝ်ဢမ်ႇၵိၼ်ၵႆႇ။ 鸡肉 ၼႆႉၵေႃႈ ၼိူဝ်ႉၵႆႇၶႃႈၼေႃႈ။ 我不吃鸡肉 ၵဝ်ဢမ်ႇၵိၼ်ၼိူဝ်ႉၵႆႇ။ ၼိူဝ်ႉပႃၼႆႉၵေႃႈ ဢူဝ်ႇၶေႇ 我不吃豆腐 ၵဝ်ဢမ်ႇၵိၼ်ထူဝ်ႇၽူး ၼႆၶႃႈၼေႃႈ။ လၢႆးသၢင်ႈမၼ်းၵေႃႈ မိူၼ်ၼႆၵူၺ်းၶႃႈၼေႃႈ။ ႁဝ်းဢဝ် 他 မႃးသႂ်ႇၼႆၵေႃႈ 他 ပွင်ႇဝႃႈ မၼ်းၸၢႆးၶႃႈၼေႃႈ။ 她 ၼႆႉသမ်ႉ ပွင်ႇဝႃႈ မၼ်းၼၢင်း၊ 爸爸 ၼႆႉ ပေႃႈပေႃႈၶႃႈၼေႃႈ၊ 妈妈 ၼႆႉၵေႃႈ မႄႈမႄႈၶႃႈၼေႃႈ။ ပေႃႈပေႃႈမႄႈမႄႈ ဢမ်ႇၵိၼ်ၶဝ်ႈၼႆၵေႃႈ 爸爸妈妈不吃饭 ၼႆၵေႃႈ ပေႃႈပေႃႈမႄႈမႄႈ ဢမ်ႇၵိၼ်ၶဝ်ႈ ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼႆၵူၺ်းၶႃႈၼေႃႈ၊ ငၢႆႈငၢႆႈၵူၺ်းၶႃႈၼေႃႈ။ ၵမ်းၼႆႉ တီႈၼႆႈၼႆႉၼႆႉ ၵႃႈၼႆႉၵေႃႈၼႆႉ မၼ်းယူႇတီႈႁဝ်းၶႂ်ႈသႂ်ႇဢီႈသင်ၵူၺ်းၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ မၢၵ်ႇမႆႉၼႆႉၵေႃႈ 苹果 ၶႃႈၼေႃႈ။ ၵဝ်ဢမ်ႇၵိၼ်မၢၵ်ႇမႆႉၼႆႉၵေႃႈ မၢၵ်ႇမႆႉၼႆႉ ပွင်ႇဝႃႈ 水果 ၶႃႈၼေႃႈ။ 苹果 ပဵၼ်မၢၵ်ႇဢႅပ်ႉပိူဝ်ႇၶႃႈၼေႃႈ။ ၵဝ်ဢမ်ႇၵိၼ်မၢၵ်ႇပၢၼ်းတီး၊ ၵဝ်ဢမ်ႇၵိၼ်မၢၵ်ႇၵႅမ်ႈၶွင်ၼႆၵေႃႈ 我不吃苹果 ၵဝ်ဢမ်ႇၵိၼ်မၢၵ်ႇပၢၼ်းတီး ၼႆၶႃႈၼေႃႈ။ ၸိူင်ႉၼၼ်ၵူၺ်းၶႃႈၼေႃႈ။ 水果 ပွင်ႇမၢၵ်ႇမႆႉၶႃႈၼေႃႈ။ 我不吃苹果 ၼႆၵေႃႈ ႁဝ်းဢမ်ႇၵိၼ်မၢၵ်ႇပၢၼ်းတီး၊ ႁဝ်းဢမ်ႇၵိၼ်မၢၵ်ႇၵႅမ်ႈၶွင်ၶႃႈၼေႃႈ။ ႁဝ်းဢမ်ႇၵိၼ်မၢၵ်ႇမႆႉၼႆၵေႃႈ 我不吃 ၵဝ်ဢမ်ႇၵိၼ်မၢၵ်ႇမႆႉၼႆၵေႃႈၼေႃႈ 我不吃水果 ၼႆၶႃႈၼေႃႈ။ ဢေႃႈၶႃႈ ငၢႆႈငၢႆႈၵူၺ်းၶႃႈၼေႃႈ။